ပဵၼ်သင်မႃးၶၢႆၽၵ်းတီႈၼႆႈလႃႇၼႆႉ၊ တီႈၼႆႈဢမ်ႇၶၢႆလႄႈ ဢမ်ႇႁူႉႁႃႉ။ ပေႃႈလဵင်ႉၶႃႈ၊ ၶႃႈမႃးၸွမ်းႁႃၽူဝ်ၶႃႈဢေႃႈ။ ပေႃးယဝ်ႉၵေႃႈ ၶႃႈလႆႈၵဵပ်းၽၵ်းဢၼ်ၽုၵ်ႇဝႆႉတီႈၼႂ်းသူၼ်ၼၼ်ႉမႃး။ ၶႃႈၶႂ်ႈၶၢႆၽၵ်းၸိူဝ်းၼႆႉသေ တွၼ်ႈတႃႇတေမီးၵႃႈလူတ်ႉမိူဝ်း။ ဢေႃႈ ၸိူင်ႉၼၼ်ႁႃႉ။ ၼွင်ႉယိင်း ၼႆႉပဵၼ်ၼႃႈႁူင်းၵၢၼ်ႁဝ်း၊ ႁၢင်ႈသီးတေဢမ်ႇလႆႈၶၢႆၶူဝ်းၶွင်ဢေႃႈ။ ပေႃးၼွင်ႉယိင်းဝႃႈၸိူင်ႉၼၼ်ၵေႃႈ ႁဵတ်းၼႆလႄႈ၊ ၽၵ်းၸိူဝ်းၼႆႉ မီးၵႃႈၶၼ်ၵႃႈႁိုဝ်လႃႇ။ 30 ၵူၺ်းၶႃႈ။ 30 လီယဝ်ႉ။ ၽၵ်းၼွင်ႉယိင်းၸိူဝ်းၼႆႉ ႁဝ်းတေသိုဝ်ႉဢဝ်တင်းသဵင်ႈ။ သူၵေႃႈတေဢမ်ႇလႆႈၶၢႆယဝ်ႉၼႃႇ၊ သူၵေႃႈတေလႆႈၵႂႃႇႁႃၽူဝ်သူ။ ယိၼ်းၸူမ်းတႄႉယဝ်ႉၶႃႈ ပေႃႈလဵင်ႉ။ တွင်းဝႆႉ တီႈၼႆႈဢမ်ႇၶၢႆၶူဝ်းၶွင်လႆႈၼႃႇ။ ဢေႃႈၶႃႈ။ ပီႈတေပၼ် 100 ဢၼ်ၵိုတ်းလိူဝ်တႄႉ ဢမ်ႇလူဝ်ႇထွၼ်ယဝ်ႉၼႃႇ။ ၸူမ်းယဝ်ႉၶႃႈ ပေႃႈလဵင်ႉ။ ဢဝ်သႂ်ႇထူင်ပၼ်သေလႄႈ။ ၵူၺ်းၵႃႈ ပေႃႈလဵင်ႉ ၶႃႈတေၵႂႃႇတၢင်းလႂ်ဢမ်ႇလႆႈ၊ ၶႃႈလူဝ်ႇလႆႈပႂ်ႉၽူဝ်ၶႃႈယူႇတီႈၼႆႈ။ ပဵၼ်သင်လႄႈ တေလႆႈယူႇတီႈၼႆႈသေပႂ်ႉ။ ၽူဝ်ၶႃႈမၼ်းႁဵတ်းၵၢၼ်ယူႇတီႈႁူင်းၵၢၼ်ၼႆႉ။ ႁဵတ်းၵၢၼ်တီႈၼႆႈ။ ၸႂ်ႈယဝ်ႉ။ ၼႆႉပဵၼ်ႁူင်းၵၢၼ်ၵဝ်ၵူၺ်း၊ ၸိုဝ်ႈၽူဝ်ၼွင်ႉႁွင်ႉသင်လႃႇ။ ႁူင်းၵၢၼ်ပေႃႈလဵင်ႉ ၸိုဝ်ႈၽူဝ်ၶႃႈႁွင်ႉၸၢႆးၶမ်း။ ၸၢႆးၶမ်း။ ၸႂ်ႈယဝ်ႉ။ ဢမ်ႇၼၼ်ၵေႃႈ ပဵၼ်ၽူႈၸတ်းၵၢၼ်ၸၢႆးၶမ်းႁႃႉၼႆႉ။ ဢမ်ႇၸႂ်ႈယဝ်ႉ ၼွင်ႉယိင်း။ ၸႂ်ႈၶႃႈဢေႃႈ။ ၼွင်ႉယိင်းတွင်းတီႈမၼ်းၽိတ်းၵူၺ်းယဝ်ႉ။ ဢမ်ႇၽိတ်းၶႃႈ၊ ၽူဝ်ၶႃႈမၼ်းၵေႃႈႁဵတ်းၵၢၼ်တီႈၼႆႈတႄႉ။ ပေႃးၸိူင်ႉၼၼ် ပဵၼ်သင်လႄႈ ဢမ်ႇသိုပ်ႇၽူင်းႁႃမၼ်း။ ၶႃႈၼႆႉၵေႃႈသိုပ်ႇယူႇၵူၺ်း၊ ၵူၺ်းၵႃႈဝႃႈ သိုပ်ႇဢမ်ႇလႆႈသေပွၵ်ႈ။ သိုပ်ႇဢမ်ႇလႆႈသေပွၵ်ႈ။ ၸႂ်ႈယဝ်ႉၶႃႈ။ လွင်ႈၼႆႉပဵၼ်ႁိုင်ၵႃႈႁိုဝ်ယဝ်ႉ။ ၸဵမ်မိူဝ်ႈပီၵၢႆယဝ်ႉ၊ ပီမႂ်ႇၵေႃႈမၼ်းဢမ်ႇပွၵ်ႈမႃး၊ ၶႃႈၵူဝ်ဝႃႈမၼ်းပဵၼ်သေလွင်ႈလွင်ႈ။ ၶႃႈသိုပ်ႇၽူင်းမၼ်းဢမ်ႇလႆႈလႄႈ ၶႃႈၼႆႉၵေႃႈလႆႈၸွမ်းမႃးႁႃတီႈၼႆႈ။ ၶႃႈဢမ်ႇလႆႈယွၵ်ႇလႅၼ်ပေႃႈလဵင်ႉ၊ ပေႃႈလဵင်ႉတူၺ်းၵွၼ်ႇလႄႈ။ ၼႆႉပဵၼ်ၶႅပ်းႁၢင်ႈပွႆးပၢင်ၶႅၵ်ႇႁဝ်းသွင်ၵေႃႉ။ ႁိူၺ်း ပဵၼ်ၽူႈၸတ်းၵၢၼ်ၸၢႆးၶမ်းတႄႉလူးၼႆႉ။ ပဵၼ်သင်လႄႈပဵၼ်ၸိူင်ႉၼႆ။ မိူဝ်ႈလဵဝ်ၸၢႆးၶမ်းၼႆႉၵေႃႈ မၼ်းပဵၼ်ၵေႃႉႁၵ်ႉၵၼ်တင်း ပေႃႈလဵင်ႉၼူတ်ႉယူႇ။ ဢမ်ႇပဵၼ်လႆႈ။ ပီႈၶဝ်ႈၶဝ်ႈဢွၵ်ႇဢွၵ်ႇၵေႃႈ ႁၼ်ၶဝ်ၵူႈဝၼ်းယူႇ။ ၽူဝ်ၶႃႈၼႆႉ မၼ်းတေဢမ်ႇယူႇၽၢႆႇၼွၵ်ႈသေ မီးၽူႈယိင်းတၢင်ႇၵေႃႉထႅင်ႈၼင်ႇၵဝ်ႇ။ ၽူဝ်ၶႃႈၼႆႉ မၼ်းလီတေႃႇၶႃႈတႄႉဢေႃႈ။ ၼွင်ႉယိင်း ဝႆႉၸႂ်ယဵၼ်ယဵၼ်ၵွၼ်ႇ၊ ႁဝ်းတေသိုပ်ႇၽူင်းႁႂ်ႈမၼ်းလူင်းမႃးၵမ်းၼိုင်ႈ။ ႁႄႇလူဝ်ႇ ၸၢႆးၶမ်း၊ မိူဝ်ႈလဵဝ်မႂ်းမီးယူႇတီႈလႂ်လႃႇ။ မႂ်းမီးယူႇၽၢႆႇၼွၵ်ႈၼႆႁႃႉ။ ၵဝ်မီးယူႇၼႃႈႁူင်းၵၢၼ်ၼႆႉ၊ မႂ်းပွၵ်ႈမႃးၵမ်းလဵဝ်လူး၊ ၵဝ်မီးလွင်ႈလူဝ်ႇမႂ်းဢိတ်းၼိုင်ႈ။ လႆႈယူႇ လႆႈယူႇ။ မၼ်းတေပွၵ်ႈမႃးမိူဝ်ႈလဵဝ်ၼႆႉယဝ်ႉ။ ပေႃႈလဵင်ႉတေဢမ်ႇႁူႉ၊ ပီႈၶမ်းၼႆႉ မၼ်းလၢတ်ႈၶႃႈဝႃႈ မၼ်းတေႁဵတ်းလီတေႃႇၶႃႈၵေႃႉလဵဝ်၊ မၼ်းဢမ်ႇၸႂ်ႈၵူၼ်းၸိူင်ႉၼၼ်။ ပေႃႈလဵင်ႉတေဢမ်ႇႁူႉ၊ မိူဝ်ႈမၼ်းၵေႃႉလဵၵ်ႉ မၼ်းပဵၼ်လုၵ်ႈဢွၼ်ႇၽၢၼ်ပေႃႈမႄႈ၊ ပဵၼ်ပေႃႈၶႃႈ ၵဵပ်းမၼ်းမႃးလဵင်ႉဝႆႉၵူၺ်း။ ပေႃးဢမ်ႇၸႂ်ႈၸိူင်ႉၼၼ် ၽွင်းမိူဝ်ႈၶၢဝ်းၵတ်းၼၼ်ႉ မၼ်းတေတွင်ႉမႆႈသေ ၵတ်းသေတၢႆၵႂႃႇယဝ်ႉ ပေႃႈလဵင်ႉ။ ဢေႃႈ။ ၶႃႈလႄႈတင်းပေႃႈသွင်ၵေႃႉ ႁဵတ်းၵၢၼ်ၵူႈဝၼ်းဝၼ်း တွၼ်ႈတႃႇထွၵ်ႈမၼ်းၶိုၼ်ႈၸၼ်ႉၸွမ်။ ဝၢႆးၼၼ်ႉ ႁဝ်းၼႆႉၵေႃႈ တႄႇပႆပၢင်ၶႅၵ်ႇၸွမ်းၵၼ်တီႈဝၢၼ်ႈမီး 2 ပီ။ မၼ်းၼႆႉၵေႃႈလီတေႃႇၶႃႈ၊ မၼ်းၼႆႉၵေႃႈတေဢမ်ႇယွၵ်ႇလႅၼ်ၶႃႈၼင်ႇၵဝ်ႇ။ ၶႃႈၼႆႉၵေႃႈ ယုမ်ႇၸႂ်မၼ်းမႃးယူႇတႃႇသေႇ။ မိူဝ်ႈလဵဝ်တၢင်းပဵၼ်ပေႃႈၶႃႈၵေႃႈၼၵ်းၼႃ၊ မၼ်းၼႆႉၵေႃႈတေဢမ်ႇယူႇၵႂႃႇလႆႈထႅင်ႈလၢႆဝၼ်းယဝ်ႉ။ ယွၼ်ႉပိူဝ်ႈလွင်ႈၼႆႉယဝ်ႉ ဢၼ်ၶႃႈလႆႈမႃးၸွမ်းႁႃမၼ်းထိုင်တီႈၼႆႈ။ ပေႃႈၼွင်ႉပဵၼ်တၢင်းပဵၼ်ၼႆႁႃႉ။ ၸႂ်ႈယဝ်ႉဝႃႈ ပေႃႈလဵင်ႉ၊ မိူဝ်ႈလဵဝ်တၢင်းပဵၼ်ပေႃႈၶႃႈၼၵ်းၼႃ တေဢမ်ႇယူႇလႆႈထႅင်ႈၶၢဝ်းႁိုင်ယဝ်ႉ။ ယွၼ်ႉၼၼ်ယဝ်ႉ ၶႃႈၶႂ်ႈႁဵတ်းပၼ်ပေႃႈႁႂ်ႈပဵၼ်ပွၵ်ႈၵမ်းလိုၼ်းသုတ်း၊ ၶႂ်ႈႁႂ်ႈမၼ်းလႆႈႁၼ်ပီႈၶမ်းၵမ်းၼိုင်ႈ ႁႂ်ႈလႆႈပဵၼ်ပွၵ်ႈၵမ်းလိုၼ်းသုတ်း။ လီယဝ်ႉ ၼွင်ႉယိင်း ဝႆႉၸႂ်ယဵၼ်ယဵၼ်ၵွၼ်ႇ။ မိူဝ်ႈၵႆႈၼွင်ႉယိင်းၵေႃႈငိၼ်းယဝ်ႉ၊ ပီႈသိုပ်ႇၽူင်းႁႃမၼ်း မၼ်းၵေႃႈတေပွၵ်ႈမႃးယဝ်ႉ။ ၶႃႈပွၵ်ႈမႃးယဝ်ႉ ပေႃႈလဵင်ႉ။ မႃးယဝ်ႉၼႄ ၸၢႆးၶမ်း။ လုင်းယွတ်ႈ။ ၸၢႆးၶမ်း မႂ်းတူၺ်းလူး ၵူၼ်းၵေႃႉၼႆႉပဵၼ်ၽႂ်။ ၶႃႈဢမ်ႇႁူႉၸၵ်း၊ ၵူၼ်းဝၢၼ်ႈၼွၵ်ႈ ပဵၼ်သင်မႃးမီးယူႇၸွမ်းၸိူဝ်းၼႆႉ။ ပီႈၶမ်း ႁဝ်းပဵၼ်ၸၢမ်လႅင်းဢေႃႈ။ ဢီႈသင်ၸၢမ်လႅင်း၊ ဢမ်ႇယၢမ်ႈငိၼ်းသေပွၵ်ႈ။ လုၵ်ႉဝၢၼ်ႈၼွၵ်ႈတီႈလႂ်မႃးဢမ်ႇႁူႉ၊ ၼႆႉပဵၼ်ၽူဝ်ၵဝ်ဢေႃႈ၊ မႂ်းၶႂ်ႈမႃးၵဝ်းႁႃႉ။ ပီႈၶမ်း သူပဵၼ်တၢင်းပဵၼ်ႁႃႉ၊ သူလိုမ်းလွင်ႈဝၼ်းလင်ၸွင်ႇၸႂ်ႈ။ ႁဝ်းပဵၼ်ၸၢမ်လႅင်းဢေႃႈ၊ ႁဝ်းပဵၼ်ၸၢမ်လႅင်းတႄႉဢေႃႈ။ ပီႈၶမ်း ဢမ်ႇၼၼ်ၵေႃႈ သူလိုမ်းႁဝ်းၵႂႃႇတႄႉယဝ်ႉႁႃႉၼႆႉ။ သမ်ႉဝႃႈသူလိုမ်းႁဝ်းၵေႃႈ ၵူၺ်းၵႃႈတူဝ်ၸဝ်ႈၵဝ်ႇသူပဵၼ်ၽႂ်ၵေႃႈ သူလိုမ်းယဝ်ႉႁႃႉ။ ၸဵမ်မိူဝ်ႈလဵၵ်ႉ ပီႈဢမ်ႇမီးပေႃႈမီးမႄႈ၊ သင်ၸိူဝ်ႉဝႃႈပေႃႈၶႃႈ ဢမ်ႇၵဵပ်းပီႈမႃးလဵင်ႉ ၸွင်ႇပီႈႁူႉဝႃႈ ၶၢဝ်းၵတ်းၸိူင်ႉၼၼ် ပီႈတေတွင်ႉမႆႈသေ ၵတ်းသေတၢႆၵႂႃႇယဝ်ႉ။ ပီႈၶမ်း သူလိုမ်းၵႂႃႇတႄႉယဝ်ႉႁႃႉၼႆႉ။ မႃးႁႃၶႆႈဢပုမ်ႇဢီႈသင်ယူႇ၊ ယႃႇပေလႃႈလႄႇလၢတ်ႈ။ ပီႈၶမ်း သမ်ႉဝႃႈသူလိုမ်းၵႂႃႇ လွင်ႈၸိူဝ်းၼႆႉ ၵူႈၸိူဝ်ႉၵူႈလွင်ႈသေတႃႉၵေႃႈ ပေႃးၼၼ် လွင်ႈပီႈၶိုၼ်ႈႁဵၼ်း ပီႈလႆႈႁဵတ်းႁိုဝ်ၶိုၼ်ႈၸၼ်ႉၸွမ် လွင်ႈၸိူဝ်းၼႆႉ ပီႈၶမ်းလိုမ်းပႅတ်ႈတင်းသဵင်ႈတင်းမူတ်းယဝ်ႉႁႃႉ။ မီးယူႇပွၵ်ႈၼိုင်ႈ ၽူဝ်ၼႆႉၵေႃႈႁႃယႂ်ႇတႄႉယဝ်ႉ၊ တွၼ်ႈတႃႇပီႈတေလႆႈၶိုၼ်ႈၸၼ်ႉၸွမ် တွၼ်ႈတႃႇငိုၼ်းသမ်ႉပေႃးတေတဵမ်ထူၼ်ႈ ၵႂႃႇႁႃႁၵ်ႉယႃႈယႃတီႈၼိူဝ်လွႆ။ ပေႃႈႁဝ်းယွၼ်ႉပိူဝ်ႈလွင်ႈၼႆႉသေယဝ်ႉ မၼ်းလႆႈလူမ်ႉဢဝ်ၶႃမၼ်းႁၵ်း။ တူဝ်ႁဝ်းလဵၵ်ႉမွၵ်ႈၶၼ်ၼႆႉ ႁဝ်းႁဵတ်းၸိူင်ႉႁိုဝ် ၸေးပေႃႈႁဝ်းမႃးတေႃႇပေႃးထိုင်ႁိူၼ်း။ လွင်ႈၸိူဝ်းၼႆႉ ၵူႈၸိူဝ်ႉၵူႈလွင်ႈ ပီႈၶမ်း လွင်ႈၸိူဝ်းၼႆႉ ႁဝ်းဢမ်ႇယုမ်ႇဝႃႈသူတေလိုမ်းလႆႈ။ ၶိုၼ်ႈၸၼ်ႉၸွမ် ပဵၼ်ယွၼ်ႉပိူဝ်ႈၼမ်ႉၵတ်ႉၵဝ်ၵူၺ်း။ ၵူၼ်းဝႃႈၼွၵ်ႈၸိူင်ႉၼင်ႇမႂ်း မႂ်းတေၸွႆႈထႅမ်သင်ပီႈၶမ်းလႆႈ။ ၸၢႆးၶမ်း မႂ်းဢွင်ႇပူၼ်ႉၸၼ်ႉၸွမ် ၸႂ်ႈယူႇ ၸွမ်းလူၺ်ႈၼမ်ႉၵတ်ႉမႂ်း။ လွင်ႈၼႃႈၵၢၼ်မႂ်း ၸႂ်ႈယူႇ ၸွမ်းလူၺ်ႈမႂ်းမီးၼမ်ႉၵတ်ႉ။ ၵႃႈၶိုၼ်ႈႁဵၼ်းမႂ်းလူး မႂ်းႁႃမႃးႁင်းၵူၺ်းယူႇၼႄႇ။ ၵဝ်ၼႆႉၵေႃႈ ၸုၵ်းသေထွမ်ႇယူႇတီႈၼႆႈသေမိူဝ်ႈၵႆႈ။ ၸၢမ်လႅင်းၼႆႉ တွၼ်ႈတႃႇမႂ်းတေလႆႈၶိုၼ်ႈၸၼ်ႉၸွမ် ၽူၼ်မႃးလူင်ၵေႃႈ ဢွၵ်ႇၵႂႃႇႁႃႁၵ်ႉယႃႈယႃ လူမ်ႉဢဝ်ၶႃပေႃးႁၵ်း။ မိူဝ်ႈလဵဝ်မႂ်းသမ်ႉမႃးလၢတ်ႈဝႃႈ မႂ်းဢမ်ႇႁူႉၸၵ်းမၼ်း။ မိူဝ်ႈၵႆႈ ၶႅပ်းႁၢင်ႈပွႆးပၢင်ၶႅၵ်ႇသူၼႆႉၵေႃႈ ၵဝ်ၵေႃႈလႆႈတူၺ်းယဝ်ႉ။ မႂ်းတိုၼ်းတင်ႈၸႂ်ႁဵတ်းၵူၺ်း။ ၶႅပ်းႁၢင်ႈၼၼ်ႉ ဢဝ်ဢွၵ်ႇမႃးၼႄမၼ်းလူး ၸွင်ႇမၼ်းတိုၵ်ႉတေတွင်းလႆႈ။ ပီႈၶမ်း သူတူၺ်းၶႅပ်းႁၢင်ႈၼႆႉလူး၊ ဢမ်ႇၼၼ်ၵေႃႈ မၼ်းပဵၼ်ဢၼ်ပွမ်ၼႄႇ။ သမ်ႉမႃးၸႂ်ႈၵေႃႈ သမ်ႉပဵၼ်သင်။ ပီႈယၢမ်ႈလၢတ်ႈယဝ်ႉ တေႁဵတ်းလီတေႃႇၶႃႈတေႃႇၸူဝ်ႈ။ ၼႆႉပဵၼ်ၽူဝ်ၵဝ် ၵဝ်ၼႆႉယဝ်ႉ ၸင်ႇတေၸွႆႈထႅမ်မၼ်းၶိုၼ်ႈယႂ်ႇလႆႈ။ မႂ်းတေၸွႆႈထႅမ်သင်မၼ်းလႆႈလႃႇ။ ၸိူင်ႉၼႆၵေႃႈ မႂ်းတိုၵ်ႉမႃးႁႃၶႂ်ႈႁိမ်ၵဝ်ယူႇ။ ဢမ်ႇမေႃတူၺ်းၶိုၼ်းတူဝ်ၸဝ်ႈၵဝ်ႇ။ ၼွင်ႉယိင်း ႁူၼ်လင်ၵွၼ်ႇ ႁဝ်းတေၵေႃႉလၢတ်ႈၵူၺ်း။ လၢတ်ႈတေႃႇၵူၼ်းၸိူင်ႉၼႆ လူဝ်ႇလၢတ်ႈတေႃႇၵႂၢမ်း ဢၼ်ၶဝ်ပွင်ႇၸႂ်ၼၼ်ႉဢေႃႈ။ ဢၼ်ၼွင်ႉယိင်းလၢတ်ႈတေႃႇၶဝ်ယူႇၸိူဝ်းၼႆႉ ၶဝ်ဢမ်ႇပွင်ႇၸႂ်။ ၸၢႆးၶမ်း မိူဝ်ႈလဵဝ်ၵေႃႈ မႂ်းတိုၵ်ႉတေလၢတ်ႈၵဝ်ဝႃႈ မႂ်းဢမ်ႇႁူႉၸၵ်းမၼ်းႁႃႉ။ ပေႃႈလဵင်ႉ လွင်ႈၼႆႉ မိူဝ်ႈႁဝ်းၵေႃႉလဵၵ်ႉ ယွၼ်ႉပိူဝ်ႈႁဝ်းဢမ်ႇႁူႉသင်ၵူၺ်း။ ပေႃႈလဵင်ႉတူၺ်းလႄႈ မိူဝ်ႈလဵဝ်ၼမ်ႉၵတ်ႉၶႃႈ ၸၼ်ႉၶႃႈ မၼ်းၼႆႉၵေႃႈ ဢမ်ႇၵိုင်ႇတၢၼ်ႇလူး။ ၸႂ်ႈယဝ်ႉ။ မိူဝ်ႈပူၼ်ႉမႃး မႂ်းပဵၼ်လုၵ်ႈဢွၼ်ႇ ဢမ်ႇမီးပေႃႈမီးမႄႈ ပိူၼ်ႈၵဵပ်းလဵင်ႉမႂ်း။ မိူဝ်ႈပူၼ်ႉမႃး လွင်ႈမႂ်းၶိုၼ်ႈၸၼ်ႉၸွမ်ၼႆႉၵေႃႈ ပဵၼ်ပိူၼ်ႈၶတ်းၸႂ်သေထွၵ်ႈမႂ်းမႃး။ ၶိူဝ်းသွင်ၵေႃႉဢဝ်ၵၼ်ယဝ်ႉ မႂ်းသမ်ႉလၢတ်ႈဝႃႈ ယွၼ်ႉပိူဝ်ႈမႂ်းဢမ်ႇမီးတၢင်းႁူႉ။ ၵဝ်ဝူၼ်ႉဝႃႈ ယွၼ်ႉပိူဝ်ႈမႂ်းဢမ်ႇမီးတၢင်းဢၢႆၵူၺ်းဢေႃႈ။ ၼၢင်းထူၺ်း ၵဝ်လႄႈပေႃႈမႂ်းၼႆႉၵေႃႈ လႆႈဝႃႈပဵၼ်တႆးၵေႃႉၵၼ်မႃးၸဵမ်လႂ်ယဝ်ႉ။ လွင်ႈတၢင်းမၼ်းၼႆႉၵေႃႈ ပဵၼ်မႃးထိုင်ထၢၼ်ႇၼႃႈယဝ်ႉ။ ၸၢမ်လႅင်းၼႆႉၵေႃႈ လၢတ်ႈလွင်ႈတၢင်းမၼ်း သမ်ႉပေႃးတႅၵ်ႇလႅင်းယဝ်ႉ။ မႂ်းတိုၵ်ႉၸုၵ်းယူႇၽၢႆႇမၼ်းသေ ဝႃႈပိူၼ်ႈၵူၼ်းဝၢၼ်ႈၼွၵ်ႈ ၵူၼ်းဝၢၼ်ႈၼွၵ်ႈယူႇႁႃႉ။ ၵဝ်တေလၢတ်ႈၼႄမႂ်း ပေႃးမႂ်းတိုၵ်ႉႁဵတ်းၸိူင်ႉၼႆယူႇ ၵဝ်တေသိုပ်ႇၽူင်းႁႃပေႃႈမႂ်းၵွၼ်ႇ။ ႁူင်းၵၢၼ်ပေႃႈမႂ်း လွင်ႈႁူမ်ႈၼႃႈၵၢၼ် ၵူႈၸိူဝ်ႉၵူႈလွင်ႈ ၵိုတ်းလိုဝ်ႈ။ မိူဝ်းၼႃႈယႃႇပေမႃးႁႃၵဝ်။ ႁူင်းၵၢၼ်ၵဝ်လႄႈ ႁူင်းၵၢၼ်ပေႃႈမႂ်းၵေႃႈ ဢမ်ႇၵပ်းၵၢႆႇသင်ၵၼ်ယဝ်ႉ။ ယႃႇႁဵတ်းၼၼ်ၶႃႈလုင်း။ ပေႃးလုင်းႁဵတ်းၼၼ် ပေႃႈၶႃႈတေႁႅမ်ၶႃႈတၢႆတႄႉယဝ်ႉ။ ၶႃႈတေၵႂႃႇ ၶႃႈတေၵႂႃႇၵူၺ်း။ ႁေး သူတေၵႂႃႇလႂ်။ ၸၢႆးၶမ်း ပႂ်ႉႁဝ်းၵွၼ်ႇ ထွမ်ႇႁဝ်းလၢတ်ႈၵွၼ်ႇ။ ႁူင်းၵၢၼ်ပေႃႈႁဝ်းတေလူႉသုမ်းယူႇယဝ်ႉ။ ၸၢႆးၶမ်း မႂ်းႁၼ်ပိူၼ်ႈမၢၵ်ႈမီးသေယဝ်ႉ မႂ်းလိုမ်းၵႂႃႇယဝ်ႉႁႃႉဝႃႈ တူဝ်ၸဝ်ႈၵဝ်ႇမႂ်းၼႆႉပဵၼ်ၽႂ်။ ထိုင်တီႈ မေးမႂ်းၵေႃႈ ပေႃးဢမ်ႇႁူႉၸၵ်းယဝ်ႉ ၸွင်ႇၸႂ်ႈ။ ၸၢႆးၶမ်း မိူဝ်ႈၵႆႈၵဝ်ၼႆႉၵေႃႈ လႆႈငိၼ်းယဝ်ႉ။ ၸဵမ်မိူဝ်ႈၵေႃႉလဵၵ်ႉ ပိူၼ်ႈၵဵပ်းမႂ်းမႃးလဵင်ႉ ဝၢႆးၼၼ်ႉ ထွၵ်ႈမႂ်းတေႃႇပေႃးသုတ်းႁူင်းႁဵၼ်း။ ၵမ်းလိုၼ်းၵေႃႈ ဢဝ်လုၵ်ႈယိင်းႁၵ်ႉမၼ်း ဢၢပ်ႈပၼ်ၼႂ်းမိုဝ်းမႂ်း။ ပဵၼ်သင်ၼမ်ႉၸႂ်မႂ်း ပေႉမႃးတႅမ်ႇ။ ပေႃႈလဵင်ႉ ၶဝ်ႈမႃးတီႈၼႂ်းဝဵင်းလူင် ၽႂ်ၼႆၵေႃႈ ၶႂ်ႈယူႇသုင်လူၺ်ႈၵူၺ်း ဢမ်ႇၸႂ်ႈၼႄႇ။ တူၺ်းၸၢတ်ႈပၢၼ်မၼ်းၵွၼ်ႇလူး။ ႁႃး ယႃႇပေလၢတ်ႈယဝ်ႉ ၵဝ်ပွင်ႇၸႂ်ယဝ်ႉဝႃႈ။ မႃးတီႈၼႂ်းဝဵင်းလူင် ၶႂ်ႈၶိုၼ်ႈယူႇတီႈသုင် မၢၵ်ႇႁိၼ်တီႈတႅမ်ႇမိူဝ်ႈၵူႈပွၵ်ႈတႄႉ ဢမ်ႇတူၺ်းႁၼ်ယဝ်ႉ ၸွင်ႇၸႂ်ႈ။ ၵူၼ်းမိူၼ်ၼင်ႇမႂ်းၼႆႉ မိူဝ်ႈၵႆႈပီႈၵေႃႈလၢတ်ႈၼႄၼွင်ႉယိင်းယဝ်ႉ။ လၢတ်ႈတေႃႇၶဝ် လူဝ်ႇလႆႈၸႂ်ႉၶေႃႈၵႂၢမ်း ဢၼ်ၶဝ်ပွင်ႇၸႂ်ၼၼ်ႉလၢတ်ႈ။ ဢိူဝ်ႈ ႁဵတ်းၼႆလႄႈ မိူဝ်ႈလႂ်မိူဝ်ႈမႂ်းၶႂ်ႈၶိုၼ်ႈယူႇတီႈသုင်ၵေႃႈ ႁူင်းၵၢၼ်လဵၵ်ႉလဵၵ်ႉဢွၼ်ႇၵဝ်ၼႆႉတႄႉ ဢမ်ႇလဵင်ႉဝႆႉလႆႈ ၵူၼ်းတွင်ႉလူင်မိူၼ်ၼင်ႇမႂ်း။ မိူဝ်ႈလႂ်မိူဝ်ႈမႂ်းဝူၼ်ႉဝႃႈ မႂ်းတေၽၢတ်ႇယၢၼ်ၵၼ်တင်းမေးမႂ်း ၵႂႃႇႁပ်ႉငိုၼ်းလိူၼ်မႂ်းသေ မႂ်းထုၵ်ႇလိုပ်ႈဢွၵ်ႇယဝ်ႉ။ ပေႃႈလဵင်ႉ ယႃႇပေႁဵတ်းၸိူင်ႉၼၼ်။ ၶႃႈၼႆႉၵေႃႈ ယူႇတီႈႁူင်းၵၢၼ် ၶတ်းၸႂ်လွင်ႈၼႃႈၵၢၼ်မႃး ၵူႈၸိူဝ်ႉၵူႈလွင်ႈ။ ပေႃးဝႃႈပေႃႈလဵင်ႉလိုပ်ႈၶႃႈဢွၵ်ႇ သမ်ႉဝႃႈမႂ်းမီးၼမ်ႉၵတ်ႉတၢၼ်ႇလႂ်ၵေႃႈ ၵူၺ်းၵႃႈၼမ်ႉၸႂ်မႂ်းၼႆႉ ဢမ်ႇလီသေဢိတ်း။ ပေႃႈလဵင်ႉ ပၼ်ၶၢဝ်းယၢမ်းၶႃႈထႅင်ႈပွၵ်ႈၼိုင်ႈ ၶႃႈႁူႉတၢင်းၽိတ်းယဝ်ႉ။ ၶႂၢင်းပၼ်ၶႃႈပွၵ်ႈၼိုင်ႈ ၶႂၢင်းပၼ်မႂ်းပွၵ်ႈၼိုင်ႈ။ ပေႃးၼၼ်ၵေႃႈတူၺ်း မေးမႂ်းၸွင်ႇတေၶႂၢင်းပၼ်မႂ်းလႆႈထႅင်ႈပွၵ်ႈၼိုင်ႈ။ ၸၢမ်လႅင်း သူ ၶႂၢင်းပၼ်ႁဝ်းပွၵ်ႈၼိုင်ႈၼႃႈ။ လၢတ်ႈပၼ်တီႈပေႃႈလဵင်ႉဢိတ်းၼိုင်ႈ ယႃႇပေႁႂ်ႈမၼ်းလိုပ်ႈႁဝ်းဢွၵ်ႇ။ လီယဝ်ႉပီႈၶမ်း ႁဝ်းတေပၼ်ၶၢဝ်းယၢမ်းၵမ်းလိုၼ်းသုတ်းသူထႅင်ႈပွၵ်ႈၼိုင်ႈ။ ပေႃႈလဵင်ႉၶႃႈ ၶႃႈၶႂ်ႈပၼ်ၶၢဝ်းယၢမ်းမၼ်းထႅင်ႈပွၵ်ႈၼိုင်ႈ ယွၼ်ႉဝႃႈ ပေႃႈၶႃႈၼႆႉၵေႃႈ တေဢမ်ႇယူႇၵႂႃႇလႆႈထႅင်ႈႁိုင်ယဝ်ႉ။ ၶႃႈဢမ်ႇၶႂ်ႈႁႂ်ႈမၼ်းႁူႉၸွမ်းလွင်ႈၼႆႉ။ ၸူဝ်ႈပေႃႈၶႃႈ မၼ်းတိုၵ်ႉမီးယူႇမိူင်းၵူၼ်းၼႆႉ။ ၶႃႈၶႂ်ႈႁႂ်ႈမၼ်းႁၼ်ၶႃႈမီးတၢင်းသိူဝ်းၸႂ်။ ၼွင်ႉယိင်းၼႆႉ ပဵၼ်ၵူၼ်းမေႃႁူႉၸၵ်းလွင်ႈၵုင်ႇမုၼ်။ ပေႃးမေးမႂ်းလၢတ်ႈၸိူင်ႉၼၼ်ၵေႃႈ ၵဝ်တေပၼ်ၶၢဝ်းယၢမ်းမႂ်းပွၵ်ႈၼိုင်ႈ။ မေးမႂ်းၼႆႉ မၼ်းပဵၼ်ၵူၼ်းလီ၊ မႂ်းလူဝ်ႇမေႃတူၺ်းထိုင်လီလီ။ တႄႇဢဝ်မိူဝ်ႈလဵဝ်ၼႆႉၵႂႃႇ ၵူႈလိူၼ်ၵူႈလိူၼ် ႁဵတ်းၼႆလႄႈ ဢဝ်ၵၢတ်ႉငိုၼ်းလိူၼ်မႂ်းပၼ်မေးမႂ်း။ ၼွင်ႉယိင်း ၼိုင်ႈလိူၼ်ၼိုင်ႈလိူၼ် ပၼ်ငိုၼ်းၸၢႆႇမၼ်းၵူၺ်းၵေႃႈလႆႈယဝ်ႉ။ တွင်းဝႆႉ ငိုၼ်းမၼ်း ၼွင်ႉယိင်းလူဝ်ႇလႆႈပဵၼ်ၵူၼ်းတူၺ်းထိုင်။ မၼ်းၵေႃႈတေဢမ်ႇလႆႈမီးၶၢဝ်းယၢမ်းယူႇၽၢႆႇၼွၵ်ႈသေ ႁဵတ်းႁွတ်ႈလူင်ၵႂႃႇ။ ပေႃးဝႃႈငိုၼ်းမၼ်းဢမ်ႇပၼ်ၼွင်ႉယိင်းဝႆႉ ၼွင်ႉယိင်းၵေႃႈတေယိပ်းၵမ်မၼ်းဢမ်ႇလႆႈ။ ပေႃးယဝ်ႉ ပေႃႈဢွၵ်ႇၼၢႆးမႂ်းၵေႃႈ ပဵၼ်ပေႃႈၵဵပ်းမႂ်းမိူၼ်ၵၼ်။ မိူဝ်ႈလဵဝ်မၼ်းပဵၼ်တၢင်းပဵၼ်ၼၵ်းၼႃ။ ၵဝ်တေပၼ်မႂ်းလိုဝ်ႈ 3 ဝၼ်း။ မႂ်းႁွင်ႉမေးမႂ်း ပွၵ်ႈမိူဝ်းတူၺ်းမၼ်းဢိတ်းၼိုင်ႈ။ သင်ဝႃႈ ၵႃႈယွတ်ႈယႃမီးလွင်ႈလူဝ်ႇၸိူင်ႉႁိုဝ်ၵေႃႈ သိုပ်ႇၽူင်းလၢတ်ႈၵေႃႈလႆႈယူႇ။ ဢေႃႈၶႃႈ ယိၼ်းၸူမ်းယဝ်ႉပေႃႈလဵင်ႉ။ ယိၼ်းၸူမ်းတႄႉယဝ်ႉၶႃႈပေႃႈလဵင်ႉ။ ယႃႇပေႁႆႈယဝ်ႉၼွင်ႉယိင်း။ မႃးတၢင်းၼႆႉၵွၼ်ႇ ပီႈမီးလွင်ႈတေလၢတ်ႈဢိတ်းၼိုင်ႈ။ ၵႂၢမ်းပိူၼ်ႈလၢတ်ႈဝႆႉဝႃႈ မႃႉပိတ်ႉဢမ်ႇလိုမ်းတိၼ် ၵူၼ်းသွင်တိၼ်ဢမ်ႇလိုမ်းဢၵျၢင်ႉၵဝ်ႇၼႆဝႃႈ။ ၼွင်ႉယိင်းဢမ်ႇထုၵ်ႇလီဢူၼ်ႈဢွၼ်ႇၼႃႇပူၼ်ႉတီႈ။ တူၺ်းၸွမ်းလွင်ႈႁဵတ်းသၢင်ႈမၼ်းၵူႈၶၢဝ်းယၢမ်း၊ ၵၢတ်ႉငိုၼ်းလိူၼ်မၼ်း တူၺ်းထိုင်ဝႆႉလီလီ။ လီယဝ်ႉ မိူဝ်ႈလဵဝ်သူပွၵ်ႈမိူဝ်းၵႂႃႇလႄႈ။ ၵဝ်တေပၼ်မႂ်းလိုဝ်ႈ 3 ဝၼ်း ပွၵ်ႈမိူဝ်းတူၺ်း ပေႃႈဢွၵ်ႇၼၢႆးမႂ်းသေ။ လီယဝ်ႉပေႃႈလဵင်ႉ ယိၼ်းၸူမ်းယဝ်ႉပေႃႈလဵင်ႉ ယိၼ်းၸူမ်းတႄႉယဝ်ႉဝႃႈ။ လီယဝ်ႉ ၵႂႃႇလႄႈ။ လီယဝ်ႉ ၽၵ်းပီႈတေဢဝ်ၵႂႃႇၵူၺ်း တေဢဝ်ၵႂႃႇတီႈႁူင်းၵၢၼ်။ ဢေႃႈၶႃႈ။ ၵႂႃႇလႄႈယဝ်ႉ ၸူမ်းယဝ်ႉပေႃႈလဵင်ႉ။ သူၶႂၢင်းပၼ်ႁဝ်းဢိတ်းၼိုင်ႈ။ ဝၼ်းမိူဝ်ႈၼႆႉ လႆႈႁဵတ်းလွင်ႈလီလီလွင်ႈၼိုင်ႈ။